ၶႃႈ မိူဝ်ႈလဵဝ်ၼႆႉ ၶၢဝ်းၵတ်းဢႃႈၼေႃႈ။ ၶၢဝ်းၵတ်းၼင်ႇဝႃႈၼၼ်ႉၵေႃႈ ဢွၼ်ၵၼ် သႂ်ႇၾႆးသႂ်ႇၽိုၼ်း တႃႇတေပိင်ႈတေယၢင်ႈ ယၢင်ႈသင်ဢေႈ ယၢင်ႈၶဝ်ႈပုၵ်း။ ဢူဝ်ႈ ၶဝ်ႈပုၵ်းမိူဝ်ႈလဵဝ်ၼႆႉ မၼ်းၵေႃႈလၢၵ်ႇလၢႆးၼႃႇ။ မၼ်းဢဝ်ၶူၵ်ႉတမ်ဢဝ်မိူဝ်ႈလဵဝ်ၼႆႉ မၼ်းမၢင်ပွၵ်ႈဢဝ် ပိူၼ်ႈဢဝ်ၶဝ်ႈပႅင်ႈ ပႅင်ႈၶဝ်ႈၶႃႈၼႃႇ မၼ်းၼိုင်ႈဢဝ် ၼိုင်ႈယဝ်ႉယူႇဢႃႈ ယႃႇၶႄႇၶႄႇယဝ်ႉ ၸင်ႇၵွႆႈဢဝ် ၵၼ်ၼူၵ်ႉၵၼ်ၼၢင်းၼႃႇ ငႃးတမ် ဢၼ်မွင်းႁၼ်ၶွင်ၶွင်လႅင်လႅင်ၼႆႉ မၢင်ပွၵ်ႈၵေႃႈ ဢမ်ႇၸႂ်ႈဝႃႈၶဝ်ႈၶၢဝ် မဵဝ်းလဵဝ်ၶႃႈၼႃႇ။ မၢင်ပွၵ်ႈၵေႃႈ ဢဝ်ၶဝ်ႈၵမ်ႇ ၸိူဝ်းၼၼ်ႉၼႃႇ မႃးႁဵတ်းပဵၼ်ၵေႃႈမီးၵေႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီၼႆႉၵေႃႈ လၢႆးၵိၼ်ၶဝ်ႈပုၵ်းၼႆႉၵေႃႈ တႆးႁဝ်းၵေႃႈ တိုၼ်းသိုပ်ႇထိင်းသိမ်းႁဵတ်းဝႆႉယူႇ။ ၶၢဝ်းၵတ်းၼႆႉ မၼ်းၵိုင်ႇတၢၼ်ႇလႅပ်ႈၵၼ်တင်း ၵၢင်ၼႂ်ၸဝ်ႉၶႃႈၼႃႇ။ ဢဝ်မႃးယိုင်ႈ ဢဝ်မႃးပိင်ႈ မႃးယၢင်ႈ ႁၢင်ႈၾႆးဢၼ်ဢုၼ်ႇဢုၼ်ႇၼႆႉ ဝႃႈၼႆၵေႃႈ ၸိူင်ႉၼႆၵေႃႈ ပဵၼ်ဢဵၼ်ပဵၼ်ႁႅင်းၵႂႃႇ ၼိုင်ႈဝၼ်းၵဝ်ႇၶႃႈၼႃႇ။ မႂ်ႇသုင်ၶႃႈ။ လိူမ်ႈထၢႆႇယင်း။ ၼႆႉၼႃႇ ၵေႃႈမႃးလႄႈ ဢူဝ်ႈ သုၵ်းလီၼႃႇ ၵေႃႈမႃးလႄႈ။ မႄႈၵေႃႈ ႁႂ်ႈၼႆၵိၼ်ၼႆႉ ၵေႃႈမႄႈ ၶိုၵ်ႉၼႃႇ ဝၼ်းၼၼ်ႉတႄႉ။ ၸမ်ႈၼမ်ႉဢွႆႇ ၶၼ်ယၢဝ်းၼမ်ႉဢွႆႇၵႂႃႇ။ ၵေႃႈမၼ်းယၢပ်ႇတူၵ်းဢႃႈ။ ယၢင်ႈလီၼႃႇ မၼ်းၵေႃႈမၼ်းၼႃႇ ယၢင်ႈလီယႃႉၵိၼ်ၼႆႉ ၼႆႉၵေႃႈမၼ်းၼႃႇ ပဵၼ်ႁိုဝ်လႄႈ ၼွင်ႉသတ်းၼႆႉ ၼႆႉ မၼ်းၼႆႉ ဢဝ်မႂ်ႇမႂ်ႇႁဵတ်းၼႆႉ တႅင်ႈ မၼ်းၶိုၵ်ႉၼႃႇ တႄႉ။ ယၢင်ႈယိုဝ်းယိုဝ်း မၼ်းၼၼ်ႉ ဢႅဝ်ႇဢႃႈ ၶျီးပေႃးၼႆႉ ဢၼ်ၼႆႉ ၶျီးပေႃးတႆး ဝႃႈ ႁႃႉ တူၺ်းဝီႇတီႇဢူဝ်ႇ။